ၼၢင်းၼွင်ႉဢိူၺ်း ပီႈၽွင်ႈမိူဝ်ႈမႃးလႆႈ ဢၼ်ႁူပ်ႉၵၼ်တီႈ တိူင်းၵေႃႈၼေႃႈ လပ်းမိူင်းသူႈ မီးၼႃႇမႄႈဢိူၺ်း သူၼွင်ႉၼၢင်းလူဝ်ႇသင်ဢေႃႈ ၸိုင်ၸင်ႇမႃးႁွတ်ႈမႃးထိုင်ၼႆဢေႃႈ ၼႆဢေႃႈၼေႃႈ။ ၵေႃႈထွမ်ႇၼႃႇၼွင်ႉယိင်းဢိူၺ်း။ ပီႈၸၢႆးၽႃႉလွၼ်ႉၼႃႇၸဝ်ႈ ယွၼ်းတီႈၼွင်ႉပီႈယွၼ်းပဵၼ်မႅတ်ႉတႃႇ သဵတ်ႈၸႃႇၼွင်ႉႁွင်ႉထိုင်လႆႈ သူလဵဝ်လီမႃး ၸုင်ထွမ်ႇႁူပ်ႉမၢၼ်ႇယၢမ်း သၢႆပီႈၼေႃႈ ယိင်းၼွင်ႉတေသမ်ႉမီးထႅင်ႈတၢင်းၶေႃႈၵႂၢမ်း မိူဝ်ႈယၢမ်းပီႈလွၼ်ႉၼွင်ႉမႃးႁူပ်ႉၺႃးတေႃႇ မွင်ၼုမ်ႇၼေႃႈ ဢိူဝ်ႈၼေႃႈ မိူင်းသုၶမ်းမႃးၽွင်ၼႆၼေႃႈ ၼႆၼေႃႈၼႆႉ။ ၼႆၵေႃႈ ပီႈၵေႃႈယူႇလီၵိၼ်ဝၢၼ်ယူႇ ၼွင်ႉၵေႃႈယူႇလီၵိၼ်ဝၢၼ် ႁဵတ်းၵၢၼ်တေႃႇတွၼ်း ပုၼ်ႈၽွၼ်းပီႈၼွင်ႉသွင်လႆႈမႃးႁူပ်ႉၺႃးၵၼ်ၼေႃႈ ႁၵ်ႉၼေႃႈ။ ၼေႃႈၼႆႉ သၢႆပီႈၼေႃႈ ယိင်းၼွင်ႉတီႈလၼ်ႇၼႆႉ သၢႆပီႈလႅင်း ပွင်ၵၢင်ၸေႃးၼေႃႈ ပီႈၵၢင်ၸေႃး။ ပီႈတူၺ်းလူမိူၼ်မျၢတ်ႈတဵဝ်ၼွင်ႉပီႈယၢၼ်ဝႃႈ ၼႆႉတွၼ်ႈထၢၼ်ႇမႃး မိူဝ်ႈတႃႇယၢၼ်ယူႇ ၸင်ႇလႆႈသူႁၼ်မႃး ပၢင်ထွတ်ႈတွၵ်ႇသိုဝ်ႈ။ ယိင်းၼွင်ႉၼၢင်း လႆႈမႃးႁွတ်ႈမိူင်း သူၶမ်းၼမ်ယမ်ၼီႈၸႂ် ၶိုဝ်းလွင်ႈတၢင်းၵႃႈၶူဝ်ၵူၼ်းၼႃႇ လႆႈၵေႃႈယိင်းၼွင်ႉဢမ်ႇသူၼႃႇ ပဵၼ်လုၵ်ႈၵူၼ်းယၢၵ်ႈၵူၼ်းၼႃႇၽၢၼ် ႁဵတ်းသႂ်ႇၵိၼ်ႁႂ်ႈလေႃးၵၢၼ်ၶႃႈဢေႃႈၶႃႈ။ ပီႈၼွင်ႉၼႆႉၶဝ်ပဵၼ် လုင်းမီးၵူၼ်းၽၢၼ် ႁဵတ်းၵိၼ်ၵၢၼ်သူၼ် ၼွၼ်းမႃး သမ်ႉၵႃႈပီႈၸၢႆးၽၢၼ် ငိုၼ်းတွင်းထွမ်ႇပျေႃႇပျေႃႇ ဢဝ်ၶေႃႈၵႂၢမ်းမႃးၵၼ်လႄႈပီႈဢိူၺ်း။ ယိင်းၼွင်ႉၼႆႉၵေႃႈ ယိၼ်းၼႃႇသတၢင်း တွၼ်ႈမိူင်းသုၶမ်းၼႆႉ ၶွင်ဝႃႈ မိူင်းသုၶမ်းၼႆႉ မီးထႅင်ႈသႅင်လုၵ်ႈသူၺ်ႇ ၽေႃႇလီတူၺ်းၼႆႉ ဢေႃႈလီဢႃႈတူၺ်း။ ပီႈၼွင်ႉၵေႃႈ ယိၼ်းၶၢဝ်ႇ လဝ်ႈလင်သတၢင်းတႄႉတႄႉၶႃႈ ယိၼ်းပျေႃႇတႄႉၼင်ႇဝႃႈ မိူင်းသုၶမ်းဢွၼ်ႇၵူၼ်းၶတ်းၵႂၢင်ႈဢႃႈၼေႃႈ။ သၢႆပီႈၸဝ်ႈ ယၢမ်းမိူဝ်ႈယိင်းၼွင်ႉၽႅဝ်ႁၼ်မႃးတီႈမိူင်းသုၶမ်းၼႆႉ ႁႃၵူၼ်းႁၵ်ႉပႅင်းလိၵ်ႈၼၢင်း တေႃႇႁႃမႃးပႃႇလႃႇပႃႇ ၼေႃႈမဝ်မီးၵေႃႉၵူၼ်းၼႃႇလႆႈ တီႈဢေႃႈ တီႈဢေႃႈၼႆႉ သိုဝ်ႈတီႈၼွင်ႉသွင်လၢတ်ႈယဝ်ႉပီႈဢိူၺ်း။ သင်ဝႃႈၼွင်ႉပီႈယၢၼ်သီႁိူၼ်းယေး ယၢၼ်သီလႃႇပႄႉၵႄႇၸူးၵေႃႈၼေႃႈ ဢွၵ်ႇမႄႈတၢင်းသွင်ၼေႃႈ။ ထွင်ႇဝတ်ႉပွတ်းၼႆႉသေလႄႈ ၶမ်းလူဝ်ႇသင်လႄႈၼၢင်းမႃး ၼႆႉၼႆႉ ၼွင်ႉပီႈၽႅဝ်ပွင်ႇ ထွင်ႇသူႇထႃႇၼုၼႃႇၶလႃးၵပ်းၶွၼ်ႇ လွၼ်ႉတွၼ်ႈမိူင်းၼႆႉ ပီႈၼေႃႈ ၸူးယီႈ ၸွင်ႇယိင်းၼွင်ႉၵဝ်ပႃးႁႃႉ။ ၽႃႈယွတ်ႈလမ်ၵေႃႈၼေႃႈ ၸမ်ၸိင်ႁၵ်ႉယိင်းပီႈၼေႃႈ ယၢၼ်လွတ်ႈပွတ်းတွၼ်ႈ တိူင်းလၵ်းမိူင်းၼႆႉ သေသေၶျွင်ႇသေၶႃႈ ၵၢၼ်ယၢဝ်းဢၼ်သဵင်ၼွင်ၼၢင်းလွတ်ႈၽေး ဢယၢၼ်တႆႈသေပၢမ်းမႃး ၵွင်မႃးၵၢႆႁိုဝ်ၼေႃႈ ႁိုဝ်ၼေႃႈ။ ၼႆႉၼႆႉ ဢမ်ႇၼၼ်ၵေႃႈ ၶမ်ႈတီႈ ယိင်းဢၼ်ၼွင်ႉပိူၼ်ႈၸင်း ပီႈၼေႃႈ ဢမ်ႇၼၼ်ၵေႃႈ ၶမ်ႈတႅမ်ႇသဵင်ၼွင်ႉမႃး ၵႃႈပီႈမႃးၶၢႆၼေႃႈ။ ၸၢႆးလႆႈႁၼ်ႁူပ်ႉၵၼ်ယဝ်ႉ ပီႈမီးၶေႃႈၵႂၢမ်းတၵ်းသူႇ တေႃႇယိင်းၼွင်ႉၵဝ်တွင်း။ ၼႆႉၼႆႉ ပီႈၵေႃႈ ၸင်ႇၵွႆႈႁဵတ်းပဵၼ်လႅင်းၵႃႈ ႁႃဝႃႈ မႅင်သႅၼ်ၽူဝ်တၼ်းၼွင်ႉလၢတ်ႈငၢႆႈ ၸၢႆးၽႄႈ ၵႄႈပိူၼ်ႈၼေႃႈ ၶမ်းမႃးယူႇလီ ၸိုၼ်ႈၵွင်ၵွင်။ ၽွင်းတႃႇလဵဝ်ၼႆႉ ၼၢင်းႁၢင်ႈလီ ပီႈၼေႃႈ ၶႅၼ်းတေႃႈၶမ်ႈ ၼွင်ႉၶိုၼ်းတုမ်ႉတွပ်ႇမႃးပဵၼ် ပၼ်ၶေႃႈၵႂၢမ်းပီႈဢိတ်းဢွၼ်ႇ ဢွတ်ႇၼိုင်ႈယွၼ်း ပိုင်ႈတၢင်းသူလူးဢေႃႈ လူးဢေႃႈၼေႃႈ။ မီးၸိူင်ႉၼႆၵႂႃႇ ၼွင်ႉယိင်းဢႃႈၼႃႈ။ ၵမ်းၼႆႉ ၼွင်ႉမႄႈတီႈဢွၼ်ႇ သမ်ႉတေမီးတၢင်း ၶေႃႈၵႂၢမ်း တူင်ႉတွပ်ႇ ပီႈၸၢႆးၽႃႉလင်ႁၢင်ႈလီဢွၼ်ႇဢိူၺ်း ၼႆ ပႂ်ႉထွမ်ႇသေၵမ်းၼႃႈ ပီႈဢိူၺ်း။ မႃးတီႈပၼ်ႁွမ်ပွမ်ၽႃႈ မီးၼိူဝ်ၽူၺ်လမ်း သူၼႆႉမုၼ်သေၸမ်ၶမ်း ၵႄႈမီးသုင်ၼေႃႈႁတ်းၼေႃႈ။ ၸႂ်ႈၼွင်ႉသွင်လၢတ်ႈၶႃႈဢေႃႈ ပီႈဢိူၺ်း။ သၢႆပီႈၼေႃႈ လွင်ႈမူႇတူၺ်းတီႈၼႆႈမၼ်း ၵႅၼ်ႇၵႆမီးၶႃႈၼႆႉ ၵႆဢႃႇမိူဝ်း ပီႈၸၢႆးၽႃႉလင်ၼႃႇၸဝ်ႈ မျၢတ်ႈတီႈၼွင်ႉပီႈပဵၼ်မျၢတ်ႈတႃႇ သဵတ်ႈၸႃႇၼွင်ႉႁွင်ႉထိုင်လႆႈ သူလဵဝ်လီမႃး ၸုင်ထူမ်ႈႁူပ်ႉမၢၼ်ႇယႃႇ။ သၢႆပီႈၼေႃႈ ယိင်းၼွင်ႉတေသမ်ႉမီးထႅင်ႈတၢင်းၶေႃႈၵႂၢမ်း မိူဝ်ႈယၢမ်းပီႈလွင်ႈၼွင်ႉမႃးႁူပ်ႉၺႃးတေႃႇ မွင်ၼုမ်ႇၼေႃႈ ဢိူဝ်ႈၼေႃႈ မိူင်းသုၶမ်းမႃးၶႂၢင်ၼႆၼေႃႈ ၼႆၼေႃႈၼႆႉ။ ၼႆၵေႃႈ ပီႈၵေႃႈယူႇလီၵိၼ်ဝၢၼ်ယူႇ ၼွင်ႉၵေႃႈယူႇလီၵိၼ်ဝၢၼ် ႁဵတ်းၵၢၼ်တူဝ်တွၼ်း ၵူၼ်းၵူၼ်းပီႈလီၼွင်ႉသွင်လီမႃးႁူပ်ႉၺႃးၵၼ်ၼေႃႈ ႁၵ်ႉၼေႃႈ။ ၼေႃႈၼႆႉ သၢႆပီႈၼေႃႈ ယိင်းၼၢင်းတီႈလၼ်ႇၼႆႉ သၢႆပီႈလႅင်း ပွင်ၵၢင်ၸဝ်ႈၼေႃႈ ပီႈၵၢင်သၢႆ။ ပီႈတူၺ်းလူမိူၼ်မျၢတ်ႈတႄႉၼေႃႈ ပီႈဢၼ်ၶႂႃ ၼႆႉတွၼ်ႈထၢမ်မႃး မိူဝ်ႈတႃႇယၢမ်းယူႇ ၸင်ႇလႆႈသူႁၼ်မႃး ပၢင်ထွတ်ႈတွၵ်ႇသိူဝ်း။ ယိင်းၼွင်ႉၼၢင်း လႆႈမႃးႁွတ်ႈမိူင်း သူၶမ်းၼမ်ယမ်ၼႆႉၸႂ် ၶိုဝ်းလွင်ႈတၢင်းၵႃႈၶူဝ်ၵုၼ်ႇၼႃႇ ၼႆၵေႃႈ ယိင်းၼွင်ႉဢမ်ႇသူၼႃႇ ပဵၼ်လုၵ်ႈၵူၼ်းယၢၵ်ႈၵူၼ်းၼႃႇၽၢၼ် ႁဵတ်းသႂ်ႇၵိၼ်ႁႂ်ႈလွတ်ႈ တၢင်းဝူၼ်ႉဢမ်ႇႁူမ်ႇငိုၼ်ႈ ပိုၼ်လၢတ်ႈႁဝ်းယႃႇၶတ်း၊ တၢင်းႁၼ်ဢမ်ႇႁူမ်ႇသဵၼ်ႈ ယႃႇတၢပ်ႈလဵၼ်ႇႁဵတ်းႁူၺ်း၊ တၢင်းၵျၢမ်ႇဢမ်ႇႁူမ်ႇသၢႆ ယႃႇၵႃႉၶၢႆႁူမ်ႇၵုၼ်ႇ၊ တၢင်းၵိၼ်းဢမ်ႇမႃးမိူဝ်ႈသႃႇ တၢင်းၵႂႃႇဢမ်ႇမႃးမိူဝ်ႈတၼ်း၊ တၢင်းတၢႆဢမ်ႇပႂ်ႉမီးမၢၵ်ႈ ဢႃႇယုဢသၢၵ်ႈ ဢမ်ႇထႃႈၶိင်ႇယၢမ်းၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵုမ်ႈၶွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ၊ ႁႃႈၼိဝ်ႉၶႃႈႁဝ်း ယွၼ်းဢဝ်ႁဵတ်းပဵၼ်မွၵ်ႇမူဝ်၊ လမ်တူဝ် ယွၼ်းဢဝ်ႁဵတ်းပဵၼ်လႅမ်ႈတဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုၼ်ႈ တၢင်ႇၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၵူႈၸဝ်ႈၵူႈပႃး ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈဢုပ်ႇ လႆႈလၢတ်ႈ လႆႈသိုပ်ႇသၢၼ် တိုဝ်းၵမ် ၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ယွၼ်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇပႃး PANKAO ပဵၼ်ၽႃႇသႃႇဢင်းၵိတ်ႉၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆသေၵမ်းၶႃႈဢေႃႈ။ ယဝ်ႉၵေႃႈ တၢင်းလႅင်းၶွင် တိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ မိူၼ်ၼင်ႇၵၼ်ၶႃႈ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လႆႈငိၼ်းၶၢဝ်ႇဝႃႈ ဝၼ်းဢွၼ်သူႁဝ်း လႆႈသဝ်းမႃးႁိုင် လိူတ်ႈမႆႈၵူႈဝၼ်း လႆႈတႃႇ ၵူၼ်းမိူင်းႁဝ်းၵႃႈတိၼ်ၼႃႈ။ ပိုင်ႈဢဝ်ၽြႃးလူင်ၸဝ်ႈသမ်ႉၵႃႈ ၸွႆႈလုမ်းလႃးတူၺ်းထိုင် ပေႃႈမႄႈပူႇၼၢႆး ၸဝ်ႈၶိူဝ်းႁဝ်းတင်းလၢႆ ပေႁွၼ်ႉလိူတ်ႈမႆႈ ႁႂ်ႈသဵဝ်ႈၵႃႈတိၼ် ၽေးၶဵၼ်ၵတ်ႉၵၢင်ႉ ႁူမ်ႈတင်းၸဝ်ႈသင်ႇၶႃႇ ၶႃႈယွၼ်းသူးၸွႆႈသူင်ႇထိုင်။ ယၢမ်းမိူဝ်ႈလဵဝ်ၼႆႉ ယူႇယၢၼ်ၵႆၵေႃႈ ၸွႆႈယွၼ်းသူးပၼ် ႁႂ်ႈသဵဝ်ႈၵတ်းယဵၼ် လွတ်ႈၶဵၼ်ၵူႈတၢင်း ပဵင်းၵၢင်ၶုၼ်ၵေႃႈ ၵုင်ႇယွင်ႈၶဝ်ၵေႃႈပႃးဢေႃႈ။ ပဵင်းႁူင်းတင်းလၢႆ ဝၢၼ်ႈႁႄႈလႄႈဝၢၼ်ႈႁူဝ်ၼွင် ၵူႈဝၢၼ်ႈၵူႈဢိူင်ႇလႄႈၵူႈမိူင်း ႁူမ်ႈဝဵင်းသႅၼ်ဝီႁွင်ႇ ႁႂ်ႈသဵဝ်ႈဢွၵ်ႇပူၼ်ႉ ၽေးႁၢႆႉသႃႇတင်းၼမ် ၶႃႈယွၼ်းသူးၸွႆႈယူႇၼႃႈ။ ၵျွင်းပုၵ်ႉပႃႇယုင်ႇ ၸဝ်ႈႁူဝ်မိူင်း လႆႈႁပ်ႉတုင်းၸွႆႈထႅမ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးတင်းၼမ် ပေႃးလႆႈဢုၼ်ႇၸႂ် လႆႈၼွၼ်းလပ်းမွႆႈ လႆႈၸွႆႈလွမ်တူၺ်း ၸိူဝ်းသႃႇလႆႈမႃးယူႇ ပိုင်ႈႁူမ်ႈၽွႆႈၵႃႈယဵၼ်ၸႂ်။ သင်ႇၶႃႇရလူင် ဢၼ်ပဵၼ်မႃး ႁႂ်ႈၼႃႈႁၢမ်းႁဵတ်းၵိၼ် ၶွင်မူႇၸဝ်ႈဢိူၺ်း ၸွႆႈတူၺ်းလုမ်းလႃးပၼ် ၵူၼ်းမိူင်းႁဝ်းၵႃႈတိၼ်ၼႃႈ။ ပိုင်ႈဢဝ်ၽြႃးလူင် ၸဝ်ႈသၢမ်ၵႃႈ ၸွႆႈလုမ်းလႃးတူၺ်းထိုင် ပေႃႈမႄႈပူႇၼၢႆး ၸဝ်ႈၶိူဝ်းႁဝ်းတင်းလၢႆ ပေႁွၼ်ႉလိူတ်ႈမႆႈ ႁႂ်ႈသဵဝ်ႈၵတ်းယဵၼ် ၽေးၶဵၼ်ၵတ်ႉၵၢင်ႉ ႁူမ်ႈတင်းၸဝ်ႈသင်ႇၶႃႇ ၶႃႈယွၼ်းသူးၸွႆႈသူင်ႇထိုင်။ ယၢမ်းမိူဝ်ႈလဵဝ်ၼႆႉ ယူႇယၢၼ်ၵႆၵေႃႈ ၸွႆႈယွၼ်းသူးပၼ် ႁႂ်ႈသဵဝ်ႈၵတ်းယဵၼ် လွတ်ႈၶဵၼ်ၵူႈတၢင်း ပဵင်းၵၢင်ၶုၼ်ၵေႃႈ ၵုင်ႇယွင်ႈၶဝ်ၵေႃႈပႃးဢေႃႈ။ ပဵင်းႁူင်းတင်းလၢႆ ဝၢၼ်ႈႁႄႈလႄႈဝၢၼ်ႈႁူဝ်ၼွင် ၵူႈဝၢၼ်ႈၵူႈဢိူင်ႇလႄႈၵူႈမိူင်း ႁူမ်ႈဝဵင်းသႅၼ်ဝီႁွင်ႇ ႁႂ်ႈသဵဝ်ႈဢွၵ်ႇပူၼ်ႉ ၽေးႁၢႆႉသႃႇတင်းၼမ် ၶႃႈယွၼ်းသူးၸွႆႈယူႇၼႃႈ။ ၵျွင်းပုၵ်ႉပႃႇယုင်ႇ ၸဝ်ႈႁူဝ်မိူင်း လႆႈႁပ်ႉတုင်းၸွႆႈထႅမ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးတင်းၼမ် ပေႃးလႆႈဢုၼ်ႇၸႂ် လႆႈၼွၼ်းလပ်းမွႆႈ လႆႈၸွႆႈလွမ်တူၺ်း ၸိူဝ်းသႃႇလႆႈမႃးယူႇ ပိုင်ႈႁူမ်ႈၽွႆႈၵႃႈယဵၼ်ၸႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ တီႈငဝ်းၶၢဝ်ႇလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး လွမ်မုၼ်တူၼ်ၸႂ် ယွၼ်းသူးထိုင် လုၵ်ႈလၢၼ်ပီႈၼွင်ႉတႆး ၸိူဝ်းမၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ်ႉ ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းၼႃႈၵၢၼ်လႂ်ၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၶွင်ၼၢင်းၼူၼ်းၶမ်း သႅၼ်ဝီႁွင်ႇၶႃႈ ၸိုဝ်ႈၵႂၢမ်းဝႃႈ ၶႃႈယွၼ်းသူးထိုင်ၶႃႈ ယွၼ်းသူးထိုင်ပီႈၼွင်ႉတႆးၼေႃႈ။ ဢမ်ႇဝႃႈၵၢပ်ႈပၢၼ်ၵဝ်ႇ ၵၢပ်ႈပၢၼ်မႂ်ႇ ဢမ်ႇမီးၵၢပ်ႈပၢၼ်ၵဝ်ႇၵေႃႈ ဢမ်ႇမီးၵၢပ်ႈပၢၼ်မႂ်ႇ ဢမ်ႇမီးၵၢပ်ႈပၢၼ်မႂ်ႇၵေႃႈ ဢမ်ႇမီးတီႈဢယေးယႂ်ႇ တႃႇတီႈတေမီးၵေႃႇမႃးသိုပ်ႇသၢၼ် တိုဝ်းၵမ်ဢဝ် ၽိင်ႈထုင်းတၢင်းႁၢင်ႈလီ ၽႃႇသႃႇ သႃႇသၼႃႇ ၽိင်ႈထုင်းတၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၶိူဝ်းတႆးႁဝ်းၼေႃႈ။ မိူဝ်ႈၼႆႉ ယွၼ်းၵၼ်တေႃႇတေႃႇ တေႃႇသြႃႇသမႃး ထဝ်ႈဝၢၼ်ႈထဝ်ႈၼႃး ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃးၶႃႈ။ မိူဝ်ႈၼႆႉ ယွၼ်းဢဝ်ၸႂ်လုၵ်ႈလၢၼ်ပီႈၼွင်ႉတႆး ၵၢပ်ႈပၢၼ်မႂ်ႇဢိတ်းၼိုင်ႈၶႃႈ။ ၼမ်ႉၵႂၢမ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ၼင်ႇႁိုဝ်ဝႃႈ ၵၢပ်ႈပၢၼ်ၵမ်ႇၽႃႇ ၶိုတ်းၵၢပ်ႈၼင်ႇၼႆၼႆႉ ၶိူဝ်းတႆးႁဝ်း ပိူၼ်ႈၶူၼ်ႉပိူၼ်ႈဝူၼ်ႉပိူၼ်ႈႁဵတ်း ၶပ်ႉၶိုင်ဢွၵ်ႇမႃး ၵႂၢမ်းတႆးပဵၼ်ၼင်ႇႁိုဝ် ၼင်ႇႁိုဝ်ႁဝ်းတေလႆႈထွမ်ႇလႆႈယိၼ်းၸွမ်းၵၼ်။ ယွၼ်းဢဝ်ၸႂ်လုၵ်ႈလၢၼ်ပီႈၼွင်ႉတႆး မၢဝ်ႇသၢဝ် ဢႃႇယွႆႇ တီႈတႅမ်ႇသေ 50 ပီၼႆႉၼေႃႈ ထွမ်ႇၵႂၢမ်းၸႃႉၸိူဝ်းၼႆႉၵေႃႈ ပဵၼ်ဢၼ်မူၼ်ႈဢၼ်ပျေႃႇယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ထဝ်ႈဝၢၼ်ႈထဝ်ႈၼႃးၵေႃႈ ယႃႇပေလႆႈလီဝူၺ်ႇလီၸင်းလီၸၢၼ်း ယႃႇပေပိၵ်ႉ ရေႇတီႇဢူဝ်ႇ ပိၵ်ႉဢွမ်လူမ်းပၢႆႈပႅတ်ႈၵၼ် လီႁဵတ်း ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇယိၼ်းၸွမ်းၵၼ် တႄႇငဝ်ႈတေႃႇထိုင်ပၢႆၶႃႈၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ထဝ်ႈဝၢၼ်ႈထဝ်ႈၼႃး သြႃႇသမႃးၸဝ်ႈႁဝ်းၶႃႈ ႁဝ်းၵေႃႈထွမ်ႇယိၼ်းၸွမ်းၵၼ်ဝႃႈ မိူဝ်ႈၵၢပ်ႈပၢၼ်ႁဝ်းပဵၼ်မၢဝ်ႇပဵၼ်သၢဝ်ၼေႃႈ ၵၢပ်ႈပၢၼ်ၸၢႆးသၢႆမၢဝ်း ပိူၼ်ႈတိုၵ်ႉႁၢင်ႈလီလႅပ်ႈလဝ်း ပိူၼ်ႈတိုၵ်ႉပဵၼ်မၢဝ်ႇ ပိူၼ်ႈတႅမ်ႈပိူၼ်ႈႁွင်ႉၼင်ႇႁိုဝ် ၼမ်ႉၵႂၢမ်းပိူၼ်ႈၼေႃႈ ဝေႃးႁႃႇရမၼ်းပဵၼ်ၼင်ႇႁိုဝ် ၸႃႉၸိူဝ်းၼႆႉ ၵပ်ႉပျႃႇဢွၵ်ႇမႃးပဵၼ်ၼင်ႇႁိုဝ် ၼမ်ႉႁႆႈၼမ်ႉတိုင်ပဵၼ်ၼင်ႇႁိုဝ် ႁဝ်းၵေႃႈတေလႆႈပွင်ႇၸႅင်ႈလႅင်းလီ ဢမ်ႇၸႂ်ႈလႆႈဝႃႈ ၵၢပ်ႈပၢၼ်ၵဝ်ႇၵေႃႈ ယႃႉတဝ်ႈၵဝ်းၼႄးတေႃႇၵၢပ်ႈပၢၼ်မႂ်ႇ၊ ၵၢပ်ႈပၢၼ်မႂ်ႇၵေႃႈ ယႃႉတဝ်ႈၵဝ်းၼႄးတေႃႇၵၢပ်ႈပၢၼ်ၵဝ်ႇ။ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်ႉၶိူဝ်းလႂ် ၽႃႇသႃႇလႂ်ၵေႃႈယဝ်ႉ ၼႃႈႁိူၼ်းလႂ်ၵေႃႈယဝ်ႉ ပေႃးၸိူင်ႉၼင်ႇၼၼ် တၢင်းပႅၵ်ႇပိူင်ႈ တၢင်းလႅၵ်ႈလၢႆႈၼႂ်းၵမ်ႇၽႃႇ မၼ်းတေလႆႈလႅၵ်ႈလၢႆႈ ၵွပ်ႈပိူဝ်ႈၵမ်ႇၽႃႇ မၼ်းပၼ်ႇၵႂႃႇၵူႈမိူဝ်ႈၵူႈဝၼ်းၼေႃႈ။ ဢၼ်ၼႆႉ ၼမ်ႉၵႂၢမ်းၶွင်ၼၢင်းၼူၼ်းၶမ်းၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းၽွင်ႈ ပိတ်ႉၸေးဝတ်ႉထုငိုၼ်းၵၼ် ၶဝ်ႈမႃးယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ယွၼ်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈထိုင် တၢင်းႁူင်းပွႆႇသဵင် တီႈပဵၼ် FM ၼေႃႈ ၵူႈတီႈၵူႈတၢင်းၶႃႈ။ ဢမ်ႇဝႃႈၵဵင်းမႆႇၵဵင်းႁၢႆးၵေႃႈယဝ်ႉ ဢမ်ႇဝႃႈတၢင်းမိူင်းၽၢင်ၵေႃႈယဝ်ႉ ဢမ်ႇဝႃႈတၢင်းလႅၼ်လိၼ်ၵေႃႈယဝ်ႉ တၢင်းမႄႈသၢႆၵေႃႈယဝ်ႉ တၢင်းလမ်းပုၼ်းလမ်းပၢင်း တၢင်းမိူင်းၵွၵ်ႇ တၢင်းမႄႈႁွင်ႈသွၼ် တၢင်းဝဵင်းၶုၼ်ယူမ်း ထႅင်ႈလၢႆတီႈလၢႆတၢင်းၶႃႈ။ ႁူမ်ၸူမ်းႁပ်ႉတွၼ်ႈလႄႈ တၢင်းဢွမ်လူမ်း တၢင်းရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 တၢင်းဝႅပ်ႉသၢႆႉ gdpan9.com တၢင်းဝႅပ်ႉသၢႆႉ ႁူင်းပွႆႇသဵင်လႄႈ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်သေလႄႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ပိတ်ႉၸေး ဢယေးယႂ်ႇ ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်းသေလႄႈ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်းပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူႈၵႆႈတႆးဝၼ်းမိူဝ်ႈၼႆႉ။ မိူဝ်ႈၼႆႉ တႆႈဢဝ်သုၼ်ႇဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၼမ်ႉၵမ်ႇ ၶဵဝ်ႈၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်း သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉတေႇ တၢင်းယူႇလီမၢၵ်ႈမီး။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ မိူဝ်ႈၼႆႉပဵၼ်ဝၼ်းဢင်းၵႃႇ ဝၼ်းၵၢၼ်းတီႈ 30 ၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်လွင်ႈ 5 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်းၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆးဢေႃႈ။ ပေႃးပဵၼ်ဝၼ်းဢင်းၵႃႇ ဢမ်ႇဝႃႈၺႃးဝၼ်းပႅတ်ႈ ဢမ်ႇဝႃႈၺႃးဝၼ်းမျၢတ်ႈဝၼ်းမၢၼ် ဝၼ်းလီဝၼ်းထုၼ်းၵေႃႈယဝ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်တႄႇၸႃႉသိုဝ်ႉ ၶိူင်ႈၸၢၵ်ႈၵူႈသမ်ႇၵူႈပိူင်ၶႃႈ။ ၸဵမ်မၼ်း ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ၵေႃႈယဝ်ႉ ပိူၼ်ႈလႄႉၵၼ်တႄႇၸႃႉသိုဝ်ႉၼေႃႈ။ ဝၼ်းဢင်းၵႃႇ ၽႂ်လႂ်တေႁဵတ်း ဢမ်ႇလႆႈႁၢမ်ႈသီၶၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းဢင်းၵႃႇ ပေႃးၵႂႃႇၺႃးယဝ်ႉ သိုဝ်ႉၽူင်းဝႃႈ ၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်ဝႃႈ ၵမ်းၵေႃႈလူႉ ၵမ်းၵေႃႈၵွႆ ၵမ်းၵေႃႈသုမ်း ၵမ်းပၢဝ်ႉ ႁဝ်းၵႂႃႇၶီႈတူၵ်းႁူၺ်ႈတူၵ်းလွႆ ၼၼ်ႉၼေႃႈ ၽေးၶဵၼ်ဢၼ်ႇတရႄႇ ၵမ်းၵေႃႈၵွႆတီႈၼၼ်ႈတီႈၼႆႈ ၵမ်းၵေႃႈမႄးယူႇတႃႇသေႇ ၼၼ်ႉၼေႃႈ ပိူၼ်ႈထိုင်လႄႉၵၼ်သိုဝ်ႉၼေႃႈ။ ၼႂ်းဝၼ်းဢင်းၵႃႇ ၽႂ်တေႁဵတ်းၵေႃႈ ဢမ်ႇလႆႈႁၢမ်ႈသီၶၼ်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမႄးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်ႇ မေႃႈၶဝ်ႈမေႃႈၽၵ်းပႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈမႆႉ ဢမ်ႇလီတေၸႃႉသိုဝ်ႉတေၸႃႉတႅပ်း မႆႉႁူၼ်း မႆႉႁိူၼ်း မႆႉၵွၼ်ႇ မႆႉပႅၼ်ႈ မႆႉၽၢၵ်ႇ မႆႉသဝ် မႆႉတူင်ႇ မႆႉၵွၼ်ႇ ဢမ်ႇလီတေၸႃႉသိုဝ်ႉ ဢမ်ႇလီတေၸႃႉတႅပ်းဝႆႉ ငိူင်ႉဝႄႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃဢေႃႈ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ။ ပၢႆဢမ်ႇပေႃး မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းထိုင်ဝၼ်းမိူဝ်ႈၼႆႉယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ မိူဝ်ႈၼႆႉပဵၼ်ဝၼ်းႁွင်းပိုၼ်ႉၶႃႈ တေၸႃႉတီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈ ၶူဝ်းႁႆႈၶူဝ်းသူၼ် ၶႅမ်ႉလီၼႃႇ။ တႃႇႁဝ်းတေၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ် ၵေႃႈသမ်ႉၶႅၼ်းလီၶႃႈ။ ၶႅၼ်းတေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး တီႈႁဝ်းတေၽုၵ်ႇတေသွမ်ႈ 16 လႅမ်ႈ ၼင်ႇႁိုဝ် ၶူဝ်းၽုၵ်ႇၶူဝ်းသွမ်ႈႁဝ်း တေလႆႈၶၢႆလႃႉၶႃႈၵၼ် ၵႃႈၶၼ်တၢၼ်ႇၽူဝ်း တေလီၵႂႃႇၼႃႇ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႇၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈၼၼ်ႉ ယႃႇပေၶျႃႉဝႆႉတီႈတႅမ်ႇၼေႃႈ။ ဢဝ်ၵူဝ်းၵၢႆဝႆႉတီႈသုင်ၶႃႈ။ ႁဝ်းဝႆႈၽြႃးၵၢင်ၶမ်ႈၵၢင်ၼႂ် ႁႂ်ႈလႆႈတႆႈ ႁဝ်းတၢင်ႇသွမ်းတေႃႇ ဝႆႈၸဝ်ႈတီႈၸဝ်ႈတၢင်း ႁဝ်းၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ ၵႂႃႇၶျႃႉၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ် ႁႂ်ႈလႆႈတႆႈပႃႈၼႃႈၶူဝ်းၵုၼ်ႇ ၽၢႆႇသၢႆႉမိုဝ်းႁဝ်းၼၼ်ႉ 16 လႅမ်ႈ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ မုၼ်ၽွင်ပွင်လေႃးယူႇၼႂ်းၼၼ်ႉ ၼႂ်းတဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်မွၵ်ႇမႆႉ တီႈမီးဢၢႆႁွမ်ဢၢႆႁိုၼ်း မွၵ်ႇၶွင် မွၵ်ႇၶၢဝ် မွၵ်ႇလိူင် ၵူႈသမ်ႇၵူႈလွင်ႈ ပွင်လေႃးယူႇၼႂ်းၼၼ်ႉၼေႃႈ။ ၸဝ်ႈႁဝ်းၶႃႈ လႆႈၶဝ်ႈသိမ်းဝႃႇ 3 လိူၼ်သေလႄႈ မဵတ်ႉတႃႇႁႂ်ႈၶဝ် ပေႃႈၸေးလေးပၢၼ်ၵဝ်ႇ လႆႈဢဝ်မႃးပွင်လေႃး ၼႂ်းလႅမ်ႈတဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇၼေႃႈ။ ဝႆႈၽြႃးၵူႈၶမ်ႈၵူႈၼႂ်ၵေႃႈ ႁႂ်ႈလႆႈတႆႈၶႃႈ။ ပၢႆဢမ်ႇပေႃးၸိူဝ်းၸႃႉတွင်ႈထၢမ် တေၵႂႃႇပုၵ်ႉၸေႃႇယဝ်ႉ ဢဝ်ၵႂႃႇဝႆႉပၼ် တီႈၸဝ်ႈဝၢၼ်ႈၸဝ်ႈမိူင်း တီႈၵၢၼ်တီႈၵျွင်း ႁႂ်ႈပိူၼ်ႈလႆႈတႆႈ ဢလူဝ်းလူဝ်းလူဝ်း ၶႅမ်ႉၼႃႇ ပဵၼ်တႃႇၼတၢင်းလီထႅင်ႈ ဢၼုမေႃးတၼႃႇ သႃႇထုၸွမ်းၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တႃႇဝုၼ်ႇပုၼ်ႈၽွၼ်း ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ယဝ်ႉၼႆလႄႈ ပဵၼ်ဝၼ်းမႁႃႇသလေႃးၵ ၼမ်ႉၶွင်လဵဝ်တဵမ်ႁႆ ၽွၼ်းလီလႆႈလီၼႃႇ ပီႈၼွင်ႉႁဝ်းၶႃႈ။ သၢႆၶူၼ်ႁူဝ်ၵေႃႈ လႆႈလီၶႃႈ။ ၼႂ်းဝၼ်းမိူဝ်ႈၼႆႉ ႁွင်ႉၶႂၼ်ၶႂၼ်ၵေႃႈမႃးပႃး ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ ၶိင်ႇၼႃႇလီႇၵွင်မူင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပၢတ်ႈ 13 ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉ တႃႇၶၢႆ ဝဵၵ်ႈၸွၼ်ႉယႃႉထူမ်ၼႃႈလိၼ် ၶႅမ်ႉလီၼႃႇ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်းလူး ဢမ်ႇမီးဢသင်တႄႉ တီႈတေမႃးယၢဝ်းတဝ်ႈၵဝ်ႇ တၢင်းတီႈတေၸႃႉႁဵတ်းၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်းၶွင်ႁဝ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉလီၼႃႇၼေႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်ၵေႃႈ သူးတွင်းထိုင်ၼေႃႈ ပထၼႃႇလွင်ႈလႂ် ၵၢင်ၸႂ်ၶွင်ႁဝ်း တီႈႁဝ်းလႆႈၽိတ်းပၢင်းပုၵ်ႉၸေႃႇမႃး ၵူဝ်းၵႆႇတႆႈ သူးတွင်းထိုင်ႁႂ်ႈလႆႈ ၼင်ႇသၼ်ႇတႃႉၵၢင်ၸႂ်ႁဝ်း ဢၼ်လႂ်ဢမ်ႇၽိတ်းပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း ဢၼ်လႂ်ဢမ်ႇၽိတ်းပိူင်ႁိူင်းၵိူင်း ၼႂ်းပိၼ်ႇၸသီႇလႁႃႈပႃး တေပဵၼ်ပုၼ်ႈၽွၼ်းလီၼႃႇၶႃႈ။ ပၢတ်ႈၼႆႉ ယွၼ်းၸူၵ်ႈယွၼ်းလၢပ်ႈ ပၢတ်ႈတေမႃး တေယွၼ်းတၢင်းယူႇလီၼႄႇ လႆႈၶႃႈ။ ၼိုင်ႈပၢတ်ႈ ႁဝ်းၵေႃႈ သူးတွင်းထိုင် ဢီႈသင်ၵေႃႈ ႁႂ်ႈမၼ်းတႅတ်ႈတေႃး ၸေႇၸေႇမေႇမေႇ ႁႂ်ႈလီလီ ဢမ်ႇၸႂ်ႈဝႃႈ ပုၵ်ႉၸေႃႇတႆႈလဵဝ်ယဝ်ႉ တႆႈပွၵ်ႈလဵဝ်ယဝ်ႉ သူးတွင်းထိုင် ပဵၼ်ဢၼ်ပၢၵ်ႇဢၼ်ႁဵင်မဵဝ်း ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပိူၼ်ႈသူးတွင်းႁႃ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ယွၼ်းႁႂ်ႈၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ လႆႈပိုတ်ႇၽုၺ်ႇပၼ် ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇႁဝ်း ႁႂ်ႈပိုတ်ႇၽုၺ်ႇပၼ် ၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇႁဝ်းတေသိုပ်ႇၵႂႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းၵႂႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇ သိူဝ်းၸႂ်ၶမ်းၼႂ် ႁႂ်ႈလႆႈႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး သူးတွင်းထိုင် ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူၼ်ၼင်ႇ ၵႄႈၵၢင်ဝဵင်းၵဵင်းမႆႇ တီႈလႆႈတွင်ႈထၢမ် ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တႃႇဝႆႈလူႇတူၺ်း ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းလႂ်ပဵၼ်ဝၼ်းမူၺ်ႉႁင် ဝၼ်းလႂ်တေၽုၵ်ႇတေသွမ်ႈႁင်လီ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈ ဝၼ်းလႂ်ပဵၼ်ဝၼ်းႁူဝ်ဢွၵ်ႇ ၸေႇၸုင်ႇယဝ်ႉ ၸမ်တေသဵင်ႈယဝ်ႉ ပီႈၼွင်ႉႁဝ်းၶႃႈ။ ပီၼႆႉၵေႃႈ ဢမ်ႇလႆႈပေႃးဢွၵ်ႇၼမ် ၵူၺ်းၼႃႇဝႃႈ ပီၼႆႉ လႅၵ်ႈလၢႆႈႁၢင်ႈၽၢင်လႄႈ ဢွၵ်ႇပဵၼ်သွင်ၽႃႇသႃႇ တင်းလိၵ်ႈတႆးလႄႈလိၵ်ႈထႆး ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႄႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းလႆႈ ၵႄႈၵၢင်ဝဵင်းၵဵင်းမႆႇၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်းပုၼ်ႉ တၢင်းၼႂ်းပုၼ်ႉ ၸႂ်ႈၼေႃႈ။ ပပ်ႉပႅၵ်ႉၵတိင်ႇ တႆးပၢၼ်ၵဝ်ႇ တီႈဝဵင်းၵုမ်ၵၢမ်ၵေႃႈ ထိုင်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇၵေႃႈ မႃးၼႂ်းဝဵင်းလမ်းပုၼ်း တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင်ပပ်ႉ ပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈလႆႈတီႈၼၼ်ႈတီႈလဵဝ်ၶႃႈ။ တၢင်းတႂ်ႈၵၢတ်ႇၼွင်လွၵ်ႇ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇၼေႃႈ။ ပီႈၼွင်ႉလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း မႃးတီႈဝဵင်းၸဝ်ႈမႄႈၵေႃႈလႆႈ ၸဝ်ႈမႄႈၸႃႇမတေႇဝီႇ ဝဵင်းလမ်းပုၼ်းၼေႃႈ။ ဢမ်ႇၼၼ် တေမႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၵေႃႈလႆႈ။ တေၵႂႃႇတီႈတူင်ႇဝဵင်း ၸႄႈဝဵင်းႁွတ်ႇၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသေးယူင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တေၶၢမ်ႈလွႆၵႂႃႇ ၵႂႃႇတၢင်းလွႆဢိၼ်းထၼူၼ်း ၵႂႃႇတၢင်းတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ၵေႃႈလႆႈၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈတီႈပိူၼ်ႈၵူးၵွပ်ႇလိၵ်ႈ ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၵဵင်းမႆႇ။ ၵူၺ်းၼႃႇ ပီႈၼွင်ႉတၢင်းၵဵင်းမႆႇ တၢင်းတူင်ႇဝဵင်း ၸႄႈဝဵင်းမႄႈလိမ်း မႄႈတႅင် ၸႃႉၸိူဝ်းၼႆႉၵေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆႇၼမ်ႉလူင် ၶိူၼ်ႇမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ပဵၼ်ဝၼ်းလိူၼ်ၵမ်လွင်ႈယဝ်ႉၼႆလႄႈ ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵမ်လွင်ႈ မီးဝၼ်းမိူဝ်ႈၼႆႉ ဢၢင်ႇၵႃႇတီႈ 30 ယဝ်ႉၵေႃႈ ပေႃးဝၼ်း တေငဝ်ႈၶဝ်ႈ လိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေမီးဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈ ၵျႃႇသပတေး ဝၼ်းၽတ်းတီႈ 1 လိူၼ်ၵမ်လွင်ႈ 7 ၶမ်ႈ ဝၼ်းၽိတ်ႈ၊ ဝၼ်းၸၼေႇ ဝၼ်းသဝ်တီႈ 3 လိူၼ်ၵမ်လွင်ႈ 9 ၶမ်ႈ၊ တၼင်းလႃႇ ဝၼ်းၸၼ်တီႈ 5 လိူၼ်ၵမ်လွင်ႈ 11 ၶမ်ႈ၊ ဢၢင်ႇၵႃႇတီႈ 6 လိူၼ်ၵမ်လွင်ႈ 12 ၶမ်ႈ၊ ၵျႃႇသပတေး ဝၼ်းၽတ်းတီႈ 8 လိူၼ်ၵမ်လွင်ႈ 14 ၶမ်ႈ ဝၼ်းၽိတ်ႈ။ ၵွပ်ႈပိူဝ်ႈဝႃႈ လိူၼ်ၵမ်ပဵၼ်လိူၼ်ႁူၺ်ႇတီႈ 2 တေလႆႈလပ်းၵိၵ်ႉၶႃႈ လိူၼ်ၵူပ်ႉလပ်းၵိၵ်ႉ ပီႈၼွင်ႉႁဝ်းၶႃႈၼေႃႈ။ လပ်း 15 ၶမ်ႈ ၵႂႃႇသိုဝ်ႈတၢင်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ၼႂ်းလိူၼ်ၵမ်လွင်ႈ 15 ၶမ်ႈ ဝၼ်းၼၼ်ႉတေပဵၼ်လိူၼ်ၵမ်လပ်း။ ယဝ်ႉၵေႃႈ လိူၼ်သၢမ်မႂ်ႇ တေၵႂႃႇသိုဝ်ႈတၢင်းဝၼ်းၸၼေႇ ဝၼ်းသဝ်တီႈ 10 တေပဵၼ်လိူၼ်သၢမ်မႂ်ႇ ၶိုၼ်ႈ 1 ၶမ်ႈ ၶွင်ၶိူဝ်းတႆးႁဝ်း။ ဝၼ်းလီဝၼ်းထုၼ်းၵေႃႈ ၵိုတ်းယူႇ 5 ဝၼ်း ၵၢၼ်ၼၼ်ႉၵူၺ်း ၼႂ်းၽွင်းယၢမ်း လိူၼ်ၵမ်လွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ တီႈပဵၼ်ၶိူင်ႈၸၢၵ်ႈ မီးဝၼ်းတီႈ 1 ၼေႃႈ ၵျႃႇသပတေး ဝၼ်းၽတ်းတီႈ 1၊ ၸၼေႇ ဝၼ်းသဝ်တီႈ 3၊ တၼင်းလႃႇ ဝၼ်းၸၼ်တီႈ 5၊ ၵျႃႇသပတေး ဝၼ်းၽတ်းတီႈ 8။ တႃႇသိုဝ်ႉလူတ်ႉလႃးၵႃးၶီႇၶိူင်ႈၸၢၵ်ႈ လႆႈၵိုတ်း 4 ဝၼ်း ၵၢၼ်ၼၼ်ႉၵူၺ်း ၼႂ်းၽွင်းယၢမ်းလိူၼ်ၵမ်လွင်ႈ။ လိူၼ်ၵမ်လပ်း တေသိုဝ်ႉၸွင်ႇလႆႈ ဢမ်ႇလီသိုဝ်ႉၶႃႈ လိူၼ်လပ်း ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ ပဵၼ်ဝၼ်းသွၵ်ႉၵျႃႇ မၼ်းပဵၼ်ဝၼ်းပႅတ်ႈပႃးၶႃႈ။ ၵူႈသမ်ႇၵူႈလွင်ႈ ပိူၼ်ႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ ၼႂ်းဝၼ်းၼၼ်ႉၼေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ၼၼ်ႉၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ် သိုဝ်ႉပၼ်လုၵ်ႈပၼ်လၢင်း သိုဝ်ႉပၼ်တူဝ်ႁဝ်းဝႃႈ ၽူဝ်သိုဝ်ႉပၼ်မေး မေးသိုဝ်ႉပၼ်ၽူဝ်ဝႃႈ တေမႃးသိုဝ်ႉပဵၼ်ပိတ်ႉၸေးၶွင်ၼႃႈႁိူၼ်းတႃယေးႁဝ်းဝႃႈ ၸႃႉၸိူဝ်းၼႆႉ ဢွၼ်တၢင်းသုတ်းၵေႃႈ ႁႂ်ႈၸႅတ်ႈၸေး ဝၼ်းလီဝၼ်းမျၢတ်ႈဝၼ်းထုၼ်း ၸႅတ်ႈၸေးလွင်ႈသီႁႂ်ႈလီလီပႃး ပီႈၼွင်ႉႁဝ်းၶႃႈ။ ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇဝႃႇသၼႃႇ ၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ မၼ်းမီးတၢင်းဢယေးယႂ်ႇ တေႃႇတၢင်းပဵၼ်ယူႇ ၼႂ်းမိူင်းၵူၼ်းၶႃႈ ၼႂ်းလူၵ်ႈၶွင်လေႃးၵီႇယ ပီႈၼွင်ႉႁဝ်းၶႃႈ။ ဢၼ်လႂ်လီ ဢၼ်လႂ်ၵျႃႉ ဢၼ်လႂ်ပဵၼ်သဵၼ်ႈတၢင်း တႃႇႁဝ်းတေၵျၢင်ႉလီၵမ်လီ မီးၽွၼ်းလီတေႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း လူဝ်ႇဝိၼ်ႇဝၢႆႇ ၶွင်ဝိၼ်ႇဝၢႆႇ ၸွႆႈၵၼ်ၶိုင်ပွင် တႃႇတူဝ်ၽႂ်ၸႂ်မၼ်း တႃႇၼႃႈႁိူၼ်း တႃႇၼႃႈၵၢၼ်ၶွင်ႁဝ်း ၵႂႃႇဝၼ်းတႃႇမိူဝ်းၼႃႈ မိူၼ်ၼင်ႇၼၢမ်ႇၵၢမ်ႇၵဵဝ်ႇၸတႃႇၵူၼ်းဝၼ်းဢၢင်ႇၵႃႇၼႆႉ သီလူတ်ႉလႃးၵႃးၶီႇ သီႁိူၼ်းသီယေးဝႃႈ ထူင်ပႅၵ်ႉတိုၵ်းပႅၵ်ႉဝႃႈ တႃႇတီႈတေႁွမ်သိမ်းငိုၼ်းၶမ်းပိတ်ႉၸေး ပိူၼ်ႈလႄႉၵၼ်ငိူင်ႉဝႄႈ သီၶၢဝ်လႄႈသီလိူင်ၶႃႈ။ ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်းဝၼ်းဢၢင်ႇၵႃႇ ပိူၼ်ႈၵေႃႈလႄႉၵၼ်ၼုင်ႈၶႃႈ သီၶၢဝ်လႄႈသီလိူင် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉသီလမ်ဢေႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင် တေႁွမ်ပွင်ပိတ်ႉၸေးငိုၼ်းၶမ်းၼမ်လိူင်ႇလႆႈ။ ဢၼ်ၼႆႉၵေႃႈ လႄႉၵၼ်ၸႂ်ႉသုင်းသွင်ႇၸႂ်ႉ သီၵမ်ႇထဝ်ႈ သီၶမ်း သီပိူၵ်ႇမၢၵ်ႇၸွၵ်း သီၼမ်ႉထၢၼ်ႇၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းၼႃႈၵၢၼ်လဵဝ်ၵၼ် ပီႈၼွင်ႉယူႇဝဵင်းလဵဝ်ၵၼ် ၸႃႉၸိူဝ်းၼႆႉ ၼႃႈၵၢၼ်လဵဝ်ၵၼ် တေမီးတၢင်းမဵတ်ႉတႃႇတေႃႇၵၼ်။ ၵူၼ်းဝၼ်းဢၢင်ႇၵႃႇ လႄႉၵၼ်ၸႂ်ႉသုင်းသွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ဢေႃႈ။ ၼႂ်းၼၢမ်ႇၵၢမ်ႇၵဵဝ်ႇၸတႃႇၵူၼ်းဝၼ်းဢၢင်ႇၵႃႇ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းသွၵ်ႉၵျႃႇ၊ ပိူၼ်ႈလႄႉၵၼ်သိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ ၵူၼ်းလုၵ်ႈဝၼ်းဢၢင်ႇၵႃႇ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆႈပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်းလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း၊ မႄႈဢၢႆႇတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတႃႇပေႃႇ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈမိူင်းငၢႆး ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈတီႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇသိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်း ၸိုဝ်ႈသႅင်ႇပိူၼ်ႈဝႃႈ သႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉၼေႃႈ။ ပေႃးႁဝ်းယူႇတၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင်ၼႆႉ တီႈဝၢၼ်ႈမႄႈၼႃႉ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶၢႆၶိူင်ႈၸႂ်ႉၾႆး ၵူႈသမ်ႇၵူႈလွင်ႈၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉၶႃႈ ပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆႈပၢၼ်ၵဝ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ သႅင်ႇၶၢႆၶူဝ်းလူႇဝႃႇလႄး ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈဝႃႈ တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈၼႃႈ ပီႈၼွင်ႉႁဝ်းၶႃႈ သတိပႃး။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင်ၼေႃႈ ၼႂ်းဝဵင်းႁႅင်ၵေႃႈ တီႈသႅင်ႇၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ သႅင်ႇၵဝ်ႇၼၼ်ႉၼေႃႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူးၵေႃႈ တီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ၼၼ်ႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တၢင်းပဵင်းလူင်လၵ်းတႅင်ႇၵေႃႈ တီႈသႅင်ႇၸိၼ်းၸႅင်ႈၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇသိုဝ်ႉလူတ်ႉလႃးၵႃးၶီႇ ယွၼ်းလၢတ်ႈထႅင်ႈပၢတ်ႈၼိုင်ႈၼေႃႈ။ မႄႈလဵင်ႉတၢင်းမႄႈသူၺ်ၶႃႈ ပေႃႈလဵင်ႉတၢင်းလွႆၸၢင်ႉ ပီႈၼွင်ႉတၢင်းၵဵင်းႁၢႆး ပီႈၼွင်ႉဝဵင်းပႃႇပဝ်ႇၼေႃႈ သိုဝ်ႉဝၼ်းတီႈ 1 ဝၼ်းတီႈ 3 ဝၼ်းတီႈ 5 ဝၼ်းတီႈ 8 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင်ဝတ်ႉထုငိုၼ်းလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႈၵီႈ ႁိူၼ်းမႄႈထဝ်ႈၵီႈ ယူႇတၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃႇ တီႈပိူၼ်ႈမီးလူတ်ႉမီးၵႃးၶႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ၊ သႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းသင်လီ ဢမ်ႇလီႁဵတ်းသင်ၶႃႈ တေတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၸွင်ႇလႆႈ ယွၼ်းလိူဝ်ၵႅပ်ႉၼိုင်ႈၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၼေႃႈ။ ၼမ်ႉၵႂၢမ်းပုၵ်ႈၼႆႉၵေႃႈ ယွၼ်းသူးပၼ် ပီႈၼွင်ႉတႆးႁဝ်းၶႃႈ။ ၼမ်ႉၵႂၢမ်း ၽူႈတႅမ်ႈၽူႈႁွင်ႉၶွင် ၸၢႆးလူင်းၵႅဝ်ႈ ပီႈၼွင်ႉႁဝ်းၶႃႈၼေႃႈ။ လူင်းၵႅဝ်ႈၼႆႉ တေလႆႈပဵၼ်ယူႇၽၢႆႇဢွၵ်ႇၶူင်း ပီႈၼွင်ႉႁဝ်းၶႃႈ။ ပေႃးၸိုဝ်ႈၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽႅၼ်ႇလိၼ်ဝႆႉၼိူဝ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈၵုင်းထဵပ်ႈ ႁဵတ်းလုၵ်ႈၸၢင်ႈ ၵူႈဝၼ်းၵူႈၼႂ် ၵူႈၶမ်ႈၵူႈၶၢဝ်းၵူႈၶိင်ႇ ႁဵတ်းလုၵ်ႈလဵင်ႉ ႁႂ်ႈပေႃႈလဵင်ႉၸႂ် လဵင်ႉၽူဝ်လဵင်ႉမေးပေႃးဢိမ်ႇ ယၢပ်ႇတီႈၼေႃႈ တွၼ်ႈတႃႇပီႈၼွင်ႉတႆး လႄႈ မႆႈၼိူဝ်လိၼ်ဝၢၼ်ႈမိူင်းတႆး တႆးဢွၼ်ၵၼ်ၶဝ်ႈမိူင်းထႆး မီးယူႇတီႈမိူင်းထႆး မၢင်ၸိူဝ်းၵေႃႈလႆႈထူပ်းတၢင်းၵူဝ် တၢင်းၶူဝ် တၢင်းႁွင်ႉတၢင်းႁႆႈ မၢင်ၸိူဝ်းၵေႃႈလႆႈထူပ်းတၢင်းလီ တၢင်းၶီပေႃးၶႂ်ႈယိၼ်းယႃႈ မၢင်ၸိူဝ်းၵေႃႈလႆႈမီးၼႃႈၵၢၼ် မီးၵူႈမီးလုၵ်ႈမီးလၢၼ် မၢင်ၸိူဝ်း တႄႉတႄႉၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ပေႃႈထဝ်ႈမႄႈထဝ်ႈ ပေႃႈထဝ်ႈတၢင်းဝဵင်းပႃႇပဝ်ႇ မႄႈထဝ်ႈတၢင်းမႄႈသၢႆ ၼွင်ႉယိင်းၼွင်ႉၸၢႆး တီႈယူႇတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမိူင်းပွၼ်ၶုၼ်ယူမ်း ပီႈၼွင်ႉၸူမ်းသိူဝ်းထွမ်ႇယိၼ်းယူႇတၢင်းမႄႈတႅင်ၼေႃႈ။ မိူဝ်ႈၼႆႉၼုမ်ႇၶိုၼ်ႈမႃးဢိတ်း ပေႃးၸေးလေး ၸူမ်းၶႃႈ ပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ်ၼေႃႈ ယႃႇပေလႆႈသေၼႄတေႃႇၵၼ်ၶႃႈ။ မိူဝ်ႈၼႆႉၵေႃႈ ဢဝ်ၸႂ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇဝႃႈ ၵႂၢမ်းၵၢပ်ႈပၢၼ်မိူဝ်ႈလဵဝ်ၼႆႉ မိူဝ်ႈၵၢၼ်ၵၢပ်ႈပၢၼ်ဝႃႈ ၶဝ်ႈၽၵ်းၵေႃႈလႆႈသိုဝ်ႉၵိၼ် ပဵၼ်ႁေႃႇပဵၼ်ၼေႃႇၵေႃႈ ပေႃးလႆႈသိုဝ်ႉၵိၼ်လူး၊ တီႈလိၼ်ၵေႃႈ ပေႃးလႆႈသိုဝ်ႉယူႇ၊ ဢူႈၵေႃႈ ပေႃးလႆႈသိုဝ်ႉၼွၼ်း၊ တီႈၵၢင်ႈတီႈၵွၼ်းၵေႃႈ ဢလူဝ်းလူဝ်းလူဝ်း ပေႃးလႆႈၶၢတ်ႇယူႇၶၢတ်ႇၵိၼ်ဢႃႉ ၵူႈမိူဝ်ႈၵူႈဝၼ်းၼႃႇ။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ၼမ်ႉၵႂၢမ်းၶွင်ၸၢႆးလူင်ၵႅဝ်ႈ ပီႈၼွင်ႉႁဝ်းၶႃႈ ယွၼ်းသူးပၼ်ပီႈၼွင်ႉတႆး ၸိူဝ်းၸႃႉလႆႈတႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉၵေႃႈ ႁႂ်ႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးမီးလုၵ်ႈ ႁႂ်ႈမီးလၢၼ် မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပဵၼ်ပေႃႈၶၢမ်ႇမႄႈၶၢမ်ႇ ပေႃႈသၢင်ႇမႄႈၸၢင်ႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ မႄႈသၢႆတႃၶီႈလဵၵ်းဢေႃႈ ပုၵ်ႈၸေႃႇၵူႈၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ႁူမ်ႈႁွမ်းပွင်ပိတ်ႉၸေးဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႆႈ ၼႂ်းပၢင်ပွႆးပိၼ်ႇလၢႆး သၢင်ႈၵၢၼ်းၶွင်သြႃႇသမႃးၶူးဝႃးၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉၸေႇတွၼ်ႇ လမ်းပုၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 3 လွင်ႈ 8 ၶမ်ႈၶႃႈ။ ႁူမ်ႈႁွမ်းပွင်လႆႈ တၢင်းမႄႈသၢႆတႃၶီႈလဵၵ်းၵေႃႈ ႁူမ်ႈႁွမ်းပွင် ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ တၢင်းလၢၼ်ႇ 2 ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႈသၼ်ၶွင် မႄႈၸၼ်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလူဝ်ႇတၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၵဵင်းႁၢႆးၶႃႈၼေႃႈ ၼႂ်းဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၵေႃႈ ၵႂႃႇတၢင်းတူၵ်းဝဵင်းၵဵင်းႁၢႆး လဵပ်ႈမႃးတိၵ်းတိၵ်း ဢွၼ်တၢင်းတီႈတေထိုင် တီႈသႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇ 5 တေယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇ 5 ၸၵ်းသၢၼ် တီႈပိူၼ်ႈပဵၼ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင် ၶၢႆပဵတ်း ၶၢႆပေႉ ၶၢႆၵူၺ်ၸႃႉ ၸိူဝ်းၼၼ်ႉၼႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆးၵေႃႈ ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တီႈႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ၼၼ်ႉၶႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈၶႃႈဢေႃႈ။ ယဝ်ႉၵေႃႈ ပေႃးတၢင်းၼွၵ်ႈဝဵင်းၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ဢေႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ်ၼေႃႈ ပီႈၼွင်ႉတၢင်းမႄႈၸူဝ်ႉ သၼ်သၢႆး ပီႈၼွင်ႉသႃႇလပီႇၶႃႈ ပီႈၼွင်ႉဝဵင်းၵဵင်းမႆႇ ပီႈၼွင်ႉတၢင်းမႄႈႁွင်ႈသွၼ်ၶႃႈၼေႃႈ ပီႈၼွင်ႉတၢင်းပၢင်မၢၵ်ႇၽႃႉ ပေႃးၸေးလေးတေလူႇလၢႆမွင်းၶႃႈ ႁဝ်းၶႃႈၵႂႃႇၸွင်ႇတေတၼ်းၶိုတ်း တႃႇလူႇၵၢပ်ႈဢၢပ်ႈ တီႈၵျွင်းပုတ်ႉထပၢတ်ႈၽႃၼၢမ်ၼၼ်ႉၵေႃႈ ၵၢင်ၼႂ်တဵမ်ၸဝ်ႉၼႆႉ ႁဝ်းၶႃႈၵေႃႈတေလႆႈႁၢင်ႈႁႅၼ်းၵၼ်ယဝ်ႉ။ လွင်ႈၸႃႇၵ ဢေႃးၸႃႇဢႃႇႁႃႇရ လွင်ႈၸူႉတုမ်ႁူမ်ႈႁွမ်းပွင် ဝတ်ႉထုငိုၼ်းၵၼ် တီႈႁဝ်းႁူမ်ႈႁွမ်းပွင်ၵၼ်ၼႆႉ ႁဝ်းၵေႃႈတေလႆႈႁဵတ်းပဵၼ်တူၼ်ႈ ပဵၼ်တူၼ်ႈသေလႄႈ လူႇတူၼ်ႈငိုၼ်းၶႃႈ။ တွၼ်ႈတႃႇတီႈတေဢေႃးၸႃႇဢႃႇႁႃႇရ ၼမ်ႉၼူမ်းၵၢမ်ႇ ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်းၼၼ်ႉ ၸႃႇၵတင်းဝၼ်း ပီႈၼွင်ႉႁဝ်းၶႃႈ တေဢဝ်ၵၢင်ၼႂ်ၵႂႃႇ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပေႃးဝၢႆးသေ ပိူၼ်ႈၵိၼ်ၶဝ်ႈဝၼ်းယဝ်ႉၼႆ ၸဝ်ႈသင်ႇၶႃႇရႁၢၼ်း သြႃႇတေႃႇၸဝ်ႈ သုင်းသွမ်းဝၼ်းယဝ်ႉၼႆၵေႃႈ မွၵ်ႈဝၢႆးဝၼ်းၵေႃႈ တေပၢင်းဢဝ်ၶူးဝႃးၸဝ်ႈႁဝ်းၶႃႈ ဢွၵ်ႇထမ်ႇမယုင်ႇၵျွင်းလူင်ဢွၵ်ႇမႃးလႄႈ မႃးလဵပ်ႈဝႅင်းၵျွင်းသၢမ်ပၢတ်ႈ ႁႂ်ႈၵူၼ်းတီႈမႃးၵၼ် ၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ် လႆႈၵူမ်ႈၵွမ်ႈၼွမ်းဝႆႈ တေႃႇပႃႇရမီႇၶူးဝႃးၸဝ်ႈႁဝ်းၶႃႈသေလႄႈ ဢဝ်ၵႂႃႇလႅၵ်ႈလၢႆႈ သၢင်ႈၵၢၼ်းပၼ်ၸဝ်ႈႁဝ်းၶႃႈသေ ၶိုၼ်းပၢင်းမႃး ၵိင်ႇယူႇၼႂ်းၵျွင်းထမ်ႇမယုင်ႇ မိူၼ်ၼင်ႇၵဝ်ႇ။ ပေႃးလႆႈပၢင်းမႃးၵိင်ႇယဝ်ႉသေ ၶျွင်ႈသေၶျႃး ႁဝ်းၶႃႈၵေႃႈ တေလႆႈလူႇတူၼ်ႈငိုၼ်း ဝၢႆးသေပွႆးၼၼ်ႉယဝ်ႉ လူႇတူၼ်ႈငိုၼ်းယဝ်ႉ ယၢတ်ႇၼမ်ႉၶွမ်ႇတဝ်ႈ ပဵၼ်ၼင်ႇၼႆၶႃႈ။ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃးၼေႃႈ ၶုၵ်းၸႂ်လႆႈၶႆႈၸႂ်ထိုင် ပွႆးၵိၼ်ယႂ်ႇတၢၼ်းလူင် 1 ပီမီးၼိုင်ႈပွၵ်ႈ ၵေႃႈတၼ်းၶိုတ်းယူႇၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ။ ပီႈၼွင်ႉႁဝ်းၶႃႈ တၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယိၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ႁဝ်းၶႃႈၵႂႃႇပုၵ်ႈၸေႃႇတီႈၼၼ်ႈၼေႃႈ ႁူမ်ႈႁွမ်းပွင်ဝႆႉတီႈၼႆႈဢေႃႈ။ ပွင်ႇလႅင်းလႆႈတီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇ တီႈဢဝ်ၵၢင်ၼႂ် 9 မူင်း တေႃႇပေႃးထိုင်ႁူဝ်ၶမ်ႈ ပီႈၼွင်ႉႁဝ်းၶႃႈ။ ပေႃးဢုပ်ႇၼႂ်းလၢႆးၵၢၼ်ၵေႃႈ လႆႈဢုပ်ႇပွတ်းဢိတ်းၼိုင်ႈၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၶုၼ်ယူမ်းၼေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶႃႈ ပေႃႈၸေးလေးပၢၼ်ၵဝ်ႇ ႁူမ်ႈႁွမ်းပွင်ဝတ်ႉထုငိုၼ်းလႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄႈၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၼႂ်းဝဵင်းလမ်းပၢင်းလူး ႁူမ်ႈႁွမ်းပွင်လႆႈတီႈလႂ်ဢေႃႈ။ ႁူမ်ႈႁွမ်းပွင်လႆႈတီႈသႅင်ႇမႄႈပႃႇမႃးလီး ပုၵ်ႈၸေႃႇတီႈၼၼ်ႈၼေႃႈ။ သႅင်ႇမႄႈပႃႇမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ။ ႁူမ်ႈႁွမ်းပွင်လႆႈတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈၼူၼ်းထပူႇရီးၶႃႈ။ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈၼေႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင် ၵႂႃႇပုၵ်ႈၸေႃႇယဝ်ႉ မႃးတႆႈၸွင်ႇလႆႈ ပုၵ်ႈၸေႃႇမႃးဝႆႉလႆႈ ၵူၺ်းၼႃႇ ဢမ်ႇပႆႇလီတႆႈၼေႃႈ။ ပိူၼ်ႈတေၵႂႃႇႁူမ်ႈႁွမ်းပွင်ဝတ်ႉထုငိုၼ်းပႃး တီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၼေႃႈ။ ၵွပ်ႈပိူဝ်ႈမိူဝ်ႈၽုၵ်ႈပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ၼႂ်းဝၼ်းသုတ်းသဵင်ႈ လိူၼ်ႁူၺ်ႇတီႈ 1 ၶွင်ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ တႃႇပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵမ်လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်းၵႂႃႇၵႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸၵ်းၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ ဝၼ်းပွၵ်ႈတေႃႇႁူး သိုဝ်ႈတၢင်းလိူၼ်ၵမ် လိူၼ်ၵမ်ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းပွၵ်ႈတေႃႇႁူးလႄႈ သွၵ်ႉၵျႃႇ သုၵ်းလႄႈပုတ်ႉ ပုတ်ႉလႄႈသုၵ်း ပွၵ်ႈတေႃႇႁူး တင်းၵၢင်ဝၼ်းၵၢင်ၶိုၼ်း ၵၢင်ၶိုၼ်းၵေႃႈယႃႇႁူးၼေႃႈ ၵႂၢမ်းတႆးႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉၼႆလႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢဵၼ်းဢၼ်တီႈတေ တေၸႃႉႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ ဢၼႃႇၵၢတ်ႈ ယိူင်းမၢႆ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၶႃႈ။ မိူဝ်ႈၽုၵ်ႈၼႆႉ ငိူင်ႉဝႄႈၼေႃႈ မိူၼ်ၼင်ႇၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ယဝ်ႉပႆႇပေႃး ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁႂ်ႈမီး ပွႆးဢမင်ႇၵလႃႇ တြႃးမႃႇသႃႇ ပၢင်သွမ်း ၽင်ၽီ ၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႈတေႃႇႁူး ၶိူဝ်းတႆးႁဝ်းၶႃႈၵေႃႈ ဢမ်ႇလႄႇၵၼ်ႁဵတ်းၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၽုၵ်ႈ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတ်ႉတဝႃႉယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ဢေႃႈ။ တၢင်းဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇပႃးထႅင်ႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼၢင်းယိင်းဢေႃႈ။ ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းလႄႈ ၵႂႃႇပဵၼ်လုၵ်ႈၵိၼ်ၸၢင်ႈ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းပႅတ်ႉထႅင်ႈ။ ပၢႆပေႃးပဵၼ်ဝၼ်းၽီၵိၼ်ၵူၼ်းထႅင်ႈ ၼၼ်ႉၼေႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇဝၢင်းလဵဝ်ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ပေႃႈလဵင်ႉမႄႈလဵင်ႉ တေႁပ်ႉလုၵ်ႈၵိၼ်ၸၢင်ႈ တေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈ ငိူင်ႉဝႄႈ ပဵၼ်ဝၼ်းပႅတ်ႉထႅင်ႈၼေႃႈ။ ၵမ်ႇမၼ်းမႃးယႃႉတဝ်ႈၵဝ်ႇ မွင်ၵေႃႉလႃႈလီႁဵတ်းၵႂႃႇ ၸွင်ႇႁၼ်ၶႃႈ။ ႁပ်ႉလုၵ်ႈၵိၼ်ၸၢင်ႈမႃး မႄႈၶႃႈ ၵူတ်ႉဢဝ်ၽူဝ်ပိူၼ်ႈၵႂႃႇပႅတ်ႈႁေ ႁပ်ႉလုၵ်ႈၵိၼ်ၸၢင်ႈမႃး ၵူတ်ႉဢဝ်မေးပိူၼ်ႈၵႂႃႇပႅတ်ႈႁေ ဢဝ်ပီႈလႄႈၼွင်ႉမႃးယူႇၸွမ်းၵၼ် လုၵ်ႈၶူၺ်လုၵ်ႈပႂ်ႉမႃးမေႃးမေးၵၼ် ၼၼ်ႉလူး မၼ်းပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ၵူၼ်းလႄႈ ပဵၼ်ဝၼ်းပႅတ်ႈ ဢမ်ႇလီႁဵတ်းၼေႃႈ။ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းတေႇသၼ်ထိယၢမ်း ပႅၵ်ႉသမ်ႉဝႃႈပဵၼ် လိူၼ်လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ၶၢဝ်းတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လူး ဢမ်ႇလီႁဵတ်းၶႃႈ။ မိူဝ်ႈၽုၵ်ႈၵေႃႈ ဢမ်ႇပႆႇလီတႆႈၼေႃႈ။ ပေႃးဢမ်ႇတၼ်းၶိုတ်းမိူဝ်ႈၼႆႉၵေႃႈ ႁႂ်ႈတႆႈဝၼ်းၵျႃႇသပတေး ဝၼ်းၽတ်းတီႈ 1 ၼၼ်ႉၶႃႈ။ တႆႈလႆႈၵၢင်ၼႂ်တဵမ်ၸဝ်ႉ တေဢဝ်ဢႃႇယုၶိုၼ်ႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင်ၼေႃႈ ၵပ်းသိုပ်ႇလႆႈႁူမ်ႈႁွမ်းပွင်လႆႈ ပုၵ်ႉၸေႃႇလႆႈၶွင်တႄႉတႄႉ တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မိူင်းပၼ်ႇ မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းၵိုင်လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၼေႃႈ။ လႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၸႃႉၸိူဝ်းၼႆႉၵေႃႈ ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ႁႂ်ႈပုၵ်ႉၸေႃႇၶွင်တႄႉတႄႉမႃးၵူဝ်းၵႂၢႆႇ ပုၵ်ႉၸေႃႇၶွင်တႄႉတႄႉမႃးတႆႈ ဢၵျူဝ်းၼမ်ႉတွၼ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၶႃႈ။ လႆႈၵုသူဝ်ႇ ဢၵျူဝ်းၼမ်ႉတွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ် သျႄးပၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸရေးပၢၼ်ၵေႃႈ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃးၵူဝ်းၵႂၢႆႇတႆႈ တေလႆႈယွၼ်းသူးတွင်းထိုင် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဝၼ်းမိူဝ်ႈၼႆႉ ၸဵဝ်းလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈ ၼင်ႇဝႃႇသႃႇ ၼင်ႇဝႃႇၸႃႇၼမ်ႉၵႂၢမ်း တေလႆႈယွၼ်းသူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢၼ်ဝႃႈၼၼ်ႉၵေႃႈ ၶႅၼ်းတေႃႈႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ယူႇၵႂႃႇၵိၼ်ၵႂႃႇ ႁဵတ်းၵႂႃႇသၢင်ႈၵႂႃႇပွင်ၵႂႃႇ ၶႅၼ်းတေႃႈၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး မျႃႉထွၵ်ႈမျွၵ်ႈပၼ်သေယဝ်ႉမဝ်ႇၵႃႈ တင်းၵျိူဝ်းၸႃးပီႈၼွင်ႉႁဝ်းၶႃႈ တေလႆႈယွၼ်းသူးတွင်းထိုင် တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵုင်ႇၵုၼ်းမုၼ်ငဝ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ်တေႃႇၸူဝ်ႈတေႃႇပၢၼ် မီးလုၵ်ႈမီးလၢၼ် မီးၵေႃႉမႃးသိုပ်ႇသၢၼ် ၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈ သြႃႇမျွၵ်ႈ ထွၵ်ႈ သြႃႇထွၵ်ႈ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈၵွၼ်ႇဢွၼ်တၢင်းတူၺ်း ၼႃႈတႃလေႃႇလဝ်ႈ ႁုၼ်ႇႁၢင်ႈၵေႃႈလဝ်ႈလဝ်ႈ မိူၼ်ၵပ်းၽြႃးဢဵၵ်ႇၼင်။ ယူႇၸွမ်းၵၼ်မႃးလႆႈမွၵ်ႈ 2-3 ပီ ယူႇၸွမ်းၵၼ်မႃးလႆႈမွၵ်ႈ 2-3 ပီ ဢၸၢင်ႈဢမ်ႇၶႂ်ႈလီ ၵႂႃႇတေႃႇၵႆတပ်ႉလဝ်ႈ။ မီးၽူဝ်ၶီႈလဝ်ႈၼႆႉ လီပိူဝ်ႈလီၵူဝ် တူၺ်းတင်းၼိူဝ်ႉတင်းတူဝ် မဵၼ်ၵႃႈၶီႈႁႃလဝ်ႈ။ ၵိၼ်လဝ်ႈမဝ်းမႃး မီးၵႃႈသူပ်းၵႃႈသဵင် ၵိၼ်လဝ်ႈမဝ်းမႃး မီးၵႃႈသူပ်းၵႃႈသဵင် မႃးဢူတ်ႇၵျႃႉဢူတ်ႇၵဵင်ႇ ၶဵင်ႇမေးယူႇၵူႈဝၼ်း။ ႁဵတ်းၵၢၼ်ၼၵ်း ပီႈၵေႃႈဢမ်ႇဢဝ် ႁဵတ်းၵၢၼ်ပဝ်ႇပဝ်ႇ ၸႂ်ၵေႃႈဢမ်ႇသူႈ။ ထိုင်ၶိင်ႇမိူဝ်ႈၼွၼ်း ႁူဝ်လူင်းမွၼ်ႇ ၼွၼ်းၶူၼ်ၽူႈၽူႈ ဢူၺ်း သူတိုၼ်းဢမ်ႇႁူႉၵၢၼ်သင်။ တိုၼ်ႇၵၢင်ၼႂ်ၸဝ်ႉ ပေႃးဢဝ်ၼမ်ႉလဝ်ႈလၢင်ႉၼႃႈ ပေႃးမေးဝႃႈမေးလႃႇ ၵေႃႈဢုမ်ႈၵႆတေႃႇဢွၵ်ႇႁိူၼ်းမိူဝ်း။ ၶမ်ႈၸူဝ်ႈပွၵ်ႈမႃး ႁဵတ်းႁူဝ်ႁွႆႈၵူၵ်းငူၵ်း ၸၢတ်ႈၶႂ်ႈဢဝ်မိတ်ႈၵူၵ်း တင်းႁူဝ်ၵူၼ်းႁူဝ်ၵႆႇ။ ယူႇၵိၼ်ၵၼ်ပႆၵေႃႈ ဢမ်ႇႁၼ်သင်လႆႈ ယူႇၸွမ်းၵၼ်ပႆၵေႃႈ ဢမ်ႇႁဵတ်းသင်လႆႈ ပဵၼ်ဝူတ်ႈၵၢမ်ႇၸၢတ်ႈၼႆႉ တေလႆႈၽူဝ်ၶီႈလဝ်ႈ။